မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း မႂ်ႇသုင်တႆးၵေႃႉၵူႈၵေႃႉ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းတင်းသဵင်ႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဢဝ်ၶွင်လီ ဢဝ်ၶူဝ်းသွင်ႇလီ ဢဝ်လွင်ႈလီလီ မႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် ဢဝ်ၸႂ်ႉတိုဝ်းၸပ်းတူဝ်လႆႈ လီတႄႉတႄႉၶႃႈ လီတႄႉတႄႉၶႃႈ။ ဢၼ်ထီႉၼိုင်ႈ ပေႃးဝႃႈမိူဝ်ႈလႂ်ႁဝ်းတေၵႂႃႇတၢင်းလႂ် ႁဝ်းတေႁဵတ်းသင် ႁဝ်းႁူပ်ႉၺႃးလွင်ႈ ၼၵ်းၸႂ်ၼၵ်းတူဝ် လွင်ႈ မိူဝ်ႈႁဝ်းႁူပ်ႉထူပ်း လွင်ႈယၢပ်ႇၽိုတ်ႇ တၼ်ဢူၵ်းတၼ်ၸႂ် မိူဝ်ႈႁဝ်းႁူပ်ႉလွင်ႈ ပၼ်ႁႃ ၵပ်းဢူၵ်းၵပ်းၸႂ်လႂ် ဢမ်ႇၼၼ်ၵေႃႈ ႁဝ်းႁူပ်ႉၺႃးလွင်ႈ ဝူၼ်ႉဢမ်ႇပွင်ႇ တေႁဵတ်းၸိူင်ႉႁိုဝ်ၼေႃႈ မိူဝ်ႈႁဝ်းႁူပ်ႉၺႃး သိုဝ်ႈၼႃႈတၼ်းတႃႁဝ်း သင်ဝႃႈႁဝ်းတိုၵ်ႉၸဵၼ်းၸႃးဝႃႈ တေႁဵတ်းႁိုဝ်ၼေႃႈၼႆၼႆႉ ႁႂ်ႈလွတ်ႈၵႃႇထႃႇဢၼ်ၼႆႉၵမ်းလဵဝ်ၶႃႈ။ ပေႃးဝႃႈသူၸဝ်ႈလွတ်ႈၵႃႇထႃႇဢၼ်ၼႆႉ ပေႃးသူၸဝ်ႈလွတ်ႈၵႃႇထႃႇဢၼ်ၼႆႉၼႆ သူၸဝ်ႈတေ ၸႂ်ပွင်ႇၸႂ်လႅင်း ပွင်ႇၸႅင်ႈလႅင်းၸႂ် ႁၼ်သဵၼ်ႈတၢင်းဢွၵ်ႇ ၵူႈမဵဝ်းမဵဝ်းၶႃႈ။ ႁၼ်သဵၼ်ႈတၢင်း ၵႄႈၶႆပၼ်ႁႃလႆႈ ၵူႈမဵဝ်းၵူႈလွင်ႈၶႃႈ။ ယဝ်ႉၵေႃႈ မီးႁႅင်းတူဝ်ႁႅင်းၸႂ် မီးၺၢၼ်ႇ မီးပိင်ႇၺႃႇ မီးသတိ ႁႅင်းပိင်ႇၺႃႇ ႁႅင်းၺၢၼ်ႇ ႁႅင်းသတိ ပေႃႇမႃးၵမ်းလဵဝ်ၶႃႈ။ လွတ်ႈၵႃႇထႃႇၼႆႉၶႃႈၼႃႈ။ ၵႃႇထႃႇၼႆႉ လွတ်ႈ 21 ၵမ်းၼႃႈ။ ၵႃႇထႃႇၼႆႉ လွတ်ႈ 21 ၵမ်း။ လွတ်ႈၵူႈဝၼ်းၵေႃႈလႆႈၶႃႈ။ ပေႃးတိုၼ်ႇမႃး လွတ်ႈၵူႈဝၼ်းၵေႃႈလႆႈ။ ပေႃးၽႂ်လွတ်ႈၵူႈဝၼ်း တေပဵၼ်ၵူၼ်းမီး ႁႅင်းတူဝ် ႁႅင်းၸႂ် ႁႅင်းပိင်ႇၺႃႇ ႁႅင်းၺၢၼ်ႇ ႁႅင်းသတိ လႅတ်းယူႇတႃႇသေႇၶႃႈ။ ပေႃးဝႃႈ ဢမ်ႇလႆႈလွတ်ႈၵူႈဝၼ်း ပေႃးလိုမ်းၵႂႃႇၼႆၵေႃႈ ပေႃးၶုၵ်းၸႂ်လႆႈၵေႃႈ ႁႂ်ႈလွတ်ႈၵမ်းလဵဝ်။ ပဵၼ်ၵႃႇထႃႇလီ ပုၼ်ႈတႃႇၸႂ်ႉၸပ်းတူဝ် ၸွမ်း ၵႃႈၸူဝ်ႈႁဝ်းတိုၵ်ႉမီးသၢႆၸႂ် ၵႃႈၸူဝ်ႈႁဝ်းတိုၵ်ႉမီးဢႃႇယု ယူႇၼႂ်းမိူင်းလေႃးၵႃႉၼႆႉ ႁႂ်ႈလွတ်ႈၵူႈဝၼ်း။ ပေႃးႁဝ်းလွတ်ႈၵူႈဝၼ်း ၵေႃႉလႂ်လွတ်ႈ ၵေႃႉလႂ်ယုမ်ႇ ၵေႃႉလႂ်လွတ်ႈၵေႃႈ ၵေႃႉၼၼ်ႉတေႁၼ်ၽွၼ်းလီမၼ်းၶႃႈ။ ၽွၼ်းလီမၼ်းယႂ်ႇၼႃႇၶႃႈ။ လုင်းသြႃႇတေလၢတ်ႈၼႄဝႃႈ ပၢတ်ႈၼႆႉၼႃႈ ၼႂ်းဝၼ်းထီႉ 16 12 လိူၼ်ၼႆႉ ပူၼ်ႉမႃး 2-3 ဝၼ်း ပူၼ်ႉမႃး မိူဝ်ႈၼႆႉ ဝၼ်းထီႉ 22 ၵေႃႈ ပူၼ်ႉမႃး 22 16 17 18 19 20 21 22 ပူၼ်ႉမႃး 7 ဝၼ်းၼေႃႈ။ မိူဝ်ႈပူၼ်ႉမႃး 7 ဝၼ်းၼႆႉ သြႃႇႁဝ်းၼႆႉၼႃႈ သြႃႇႁဝ်းၼႆႉ ႁွင်ႉႁဝ်းၵႂႃႇထူပ်းၼႃႈ ႁွင်ႉႁဝ်းၵႂႃႇထူပ်းႁေၵေႃႈ မၼ်းၸဝ်ႈလၢတ်ႈဝႃႈ ပၢတ်ႈၼႆႉၼႆႉ ၶႃႈလႆႈငိုၼ်း 600,000 ၼႆဝႃႈ။ မၼ်းလႆႈငိုၼ်း 600,000 ၼႃႈ ပၢတ်ႈၼႆႉ ၼႂ်းဝၼ်းထီႉ 16 12 လိူၼ် 2020 ဢၼ်တိုၵ်ႉပူၼ်ႉမႃး မွၵ်ႈ 7 ဝၼ်းၼႆႉၶႃႈ။ ဢၼ်ၼႆႉၵေႃႈ သြႃႇႁဝ်းၼႆႉ သြႃႇၶႃႈၼႆႉ ပၼ်မႃးဝႃႈ ၵႃႇထႃႇၼႆႉ ပေႃးၽႂ်ယုမ်ႇ လွတ်ႈတူၺ်းလႄႈ၊ ပေႃးၽႂ်ယုမ်ႇၼႆ လွတ်ႈ။ သြႃႇၶႃႈၼႆႉၼႃႈ ပဵၼ်ၵူၼ်းမီးၼႃႈ ပဵၼ်ၵူၼ်းမီး ပေႃးၵႂၢမ်းတႆးႁဝ်းဝႃႈ သထေးၼႆၵေႃႈ ဝႃႈလႆႈၼႃႈ ပဵၼ်သထေး ပဵၼ်ၵူၼ်းမီးၶႃႈ။ မီးတႄႉတႄႉၵမ်းလဵဝ် သူၼ်ၵေႃႈၼမ် ႁိူၼ်းၵေႃႈၼမ် လူတ်ႉၵႃးၵေႃႈၼမ် ၼႃႈၵၢၼ်ၵေႃႈၼမ် လုၵ်ႈၼွင်ႉၵေႃႈၼမ် တပႄးၵေႃႈၼမ် ၵူၼ်းယူႇၸွမ်းၵေႃႈၼမ်တႄႉတႄႉၶႃႈ။ ဢၼ်ၼႆႉ ၵႃႇထႃႇၸဝ်ႈပၼ်မႃးၼႆႉ ဢၼ်ၸဝ်ႈလွတ်ႈၵူႈဝၼ်းၶႃႈၼႃႈ ပဵၼ်ၸိူင်ႉၼႆဝႆႉၶႃႈ။ ၶႃႈတေဢဝ်မႃးယိုၼ်ႈ တၢင်ႇလၢတ်ႈ ၽူႈထွမ်ႇငိၼ်းႁဝ်းၶဝ် ၵေႃႉလႂ်ယုမ်ႇ ၵေႃႉလႂ်ၵျိူၵ်ႈ ၵေႃႉလႂ်ထုၵ်ႇၸႂ် ၵေႃႉလႂ်မႅၼ်ႈၸႂ် ၵေႃႉလႂ်လူဝ်ႇၵေႃႈ ဢဝ်ၸႂ်ႉတိုဝ်းလႆႈၶႃႈၼေႃႈ။ ပၼ်ဢၼုၺၢတ်ႈ ဢၼုၺႃႇတ ပၼ်ဢၶႂၢင်ႉ ပၼ်ဢၶႂၢင်ႉလႆႈ။ ၵႃႇထႃႇၼႆႉ ဝႃႈၸိူင်ႉၼႆၶႃႈၼေႃႈ။ သႃႇထု သႃႇထု သႃႇထု။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ 10 ၼႃႈမိူင်း ၵႂႃႇတၢင်းလႂ်ၵေႃႈ ၵျူဝ်းလီၵူႈတၢင်းဢႃႉ။ ၵႂႃႇတၢင်းတူၵ်း ၵႂႃႇတၢင်းဢွၵ်ႇ ၵႂႃႇတၢင်းႁွင်ႇ ၵႂႃႇတၢင်းၸၢၼ်း ၵႂႃႇတၢင်းတႂ်ႈ ၵႂႃႇတၢင်းၼိူဝ် 10 ၼႃႈမိူင်းၼႆႉ ၵျူဝ်းလီၼႃႇ ၵျူဝ်းလီ ၵျူဝ်းလီတင်း 10 ၼႃႈမိူင်းၶႃႈ။ ၶႃႈတေပၼ်ၵႃႇထႃႇ ၵျူဝ်းလီ ပေႃးၽႂ်လွတ်ႈ လွတ်ႈၵူႈဝၼ်း ၵျူဝ်းလီၵူႈဝၼ်းၶႃႈၼေႃႈ။ ထွမ်ႇၸွမ်းၵၼ်ၶႃႈၼေႃႈ။ Sabbe buddhā sabbe dhammā sabbe saṅghā iddhipatā paccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ် တႃဝၼ်းတိတ်ႉၶႃႈ။ Sabbe buddhā sabbe dhammā sabbe saṅghā khemapatā paccekānañca yaṃ khemaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းၸၼ်ၶႃႈၼေႃႈ။ Sabbe buddhā sabbe dhammā sabbe saṅghā jinapatā paccekānañca yaṃ jinaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းဢင်းၵၢၼ်းၶႃႈ။ Sabbe buddhā sabbe dhammā sabbe saṅghā lābhapatā paccekānañca yaṃ lābhaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းပုတ်ႉၶႃႈ။ Sabbe buddhā sabbe dhammā sabbe saṅghā tejapatā paccekānañca yaṃ tejaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းသဝ်ၶႃႈ။ Sabbe buddhā sabbe dhammā sabbe saṅghā balapatā paccekānañca yaṃ balaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းၽတ်းၶႃႈ။ Sabbe buddhā sabbe dhammā sabbe saṅghā yasapatā paccekānañca yaṃ yasaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းလႃးႁူၶႃႈ။ Sabbe buddhā sabbe dhammā sabbe saṅghā siripatā paccekānañca yaṃ siriṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းသုၵ်းၶႃႈ။ Sabbe buddhā sabbe dhammā sabbe saṅghā iddhipatā paccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃဝၼ်းတိတ်ႉၶႃႈ။ Sabbe buddhā sabbe dhammā sabbe saṅghā niccapatā paccekānañca yaṃ niccaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃၼႃႈတၢင်းတႂ်ႈၶႃႈ၊ ၼႃႈတၢင်းတႂ်ႈ မိူင်းၼၵႃး မိူင်းဢၼ်ယူႇတၢင်းတႂ်ႈၼႆႉ။ Sabbe buddhā sabbe dhammā sabbe saṅghā jhānapatā paccekānañca yaṃ jhānaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်တႃမိူင်းၼိူဝ်ၶႃႈ၊ မိူင်းၼိူဝ် မိူင်းၽီမိူင်းသၢင်ၶႃႈၼႃႇ၊ 10 ၼႃႈမိူင်းၼႃႇ၊ 10 ၼႃႈမိူင်း ၵႃႇထႃႇ 10 ၼႃႈမိူင်း။ ဢၼ်ၼႆႉ လူဝ်ႇလွတ်ႈၵူႈဝၼ်းၶႃႈဝႃႈ။ ပေႃးလွတ်ႈၵူႈဝၼ်းၼႆ မိူၼ်ၼင်ႇႁဝ်းၵႂႃႇ ယွၼ်းဢဝ်ၵုသူဝ်ႇႁဝ်း တီႈမိူင်းၽီမိူင်းသၢင် ႁႂ်ႈမႃးၸႂ်ႉတိုဝ်း၊ မိူၼ်ႁဝ်းၵႂႃႇဢဝ်ငိုၼ်းၼႂ်းထၼႃးၶၢၼ်း ႁႂ်ႈမႃးၸႂ်ႉတိုဝ်း၊ လႆႈငိုၼ်းၵူႈဝၼ်း မီးငိုၼ်းၶဝ်ႈၵူႈဝၼ်း၊ ၵျူဝ်ႇၵေႃႈလီၵူႈဝၼ်း၊ လၢပ်ႈၵေႃႈလီၵူႈဝၼ်း၊ ၵၢမ်ႇၵေႃႈလီၵူႈဝၼ်း၊ ၵုသူဝ်ႇၵေႃႈလီၵူႈဝၼ်းၶႃႈဝႃႈ၊ လွတ်ႈၵူႈဝၼ်းၶႃႈၼႃႇ။ ၵမ်းၼႆႉ တေလွတ်ႈၼႄထႅင်ႈ ဢထိပ်ႉပႄႇမၼ်းၼႃႇ။ Sabbe buddhā sabbe dhammā sabbe saṅghā iddhipatā paccekānañca yaṃ iddhiṃ arahantānañca tejena rakkhaṃ bandhāmi sabbaso. ဢၼ်ၼႆႉယူႇၸဵင်ႇႁွင်ႇဝၼ်းဢွၵ်ႇၶႃႈ။ Sabbe buddhā sabbe dhammā sabbe saṅghā khemapatā paccekānañca yaṃ khemaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်ၼႃႈတၢင်းဢွၵ်ႇၶႃႈ။ Sabbe buddhā sabbe dhammā sabbe saṅghā jinapatā paccekānañca yaṃ jinaṃ arahantānañca tejena rakkhaṃ bandhāmi sabbaso. ၼႆႉပဵၼ်ၸဵင်ႇၸၢၼ်းဝၼ်းဢွၵ်ႇၶႃႈ။ Sabbe buddhā sabbe dhammā sabbe saṅghā လႃႇၽ ပတႃႇပိ ၸေႇၵၼိၼ်ႇၸ ယံ လႃႇၽံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ၼႆႉပဵၼ်ၼႃႈတၢင်းၸၢၼ်းၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ တေႇၸ ပတႃႇပိ ၸေႇၵၼိၼ်ႇၸ ယံ တေႇၸံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇၸဵင်ႇၸၢၼ်းဝၼ်းတူၵ်းၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ပလပတႃႇပိ ၸေႇၵၼိၼ်ႇၸ ယံ ပလံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇတၢင်းတူၵ်းသိုဝ်ႈသိုဝ်ႈၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ယသ ပတႃႇပိ ၸေႇၵၼိၼ်ႇၸ ယံ ယသင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇၸဵင်ႇႁွင်ႇဝၼ်းတူၵ်းၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ သီႇရိပတႃႇပိ ၸေႇၵၼိၼ်ႇၸ ယံ သီႇလိင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇတၢင်းႁွင်ႇသိုဝ်ႈသိုဝ်ႈၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ဢိတ်ႉထိပတႃႇပိ ၸေႇၵၼိၼ်ႇၸ ယံ ဢိတ်ႉထိင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇၸဵင်ႇႁွင်ႇဝၼ်းဢွၵ်ႇၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ၼိၵ်ႉၸပတႃႇပိ ၸေႇၵၼိၼ်ႇၸ ယံ ၼိၵ်ႉၸင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇတၢင်းတႂ်ႈၶႃႈ။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ၸႃႇၼပတႃႇပိ ၸေႇၵၼိၼ်ႇၸ ယံ ၸႃႇၼံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ဢၼ်ၼႆႉယူႇတၢင်းၼိူဝ်ၶႃႈ။ ယူႇတၢင်းၼိူဝ် 10 ၼႃႈမိူင်းၶႃႈၼေႃႈ၊ 10 ၼႃႈမိူင်း။ ၵမ်းၼႆႉသမ်ႉ တေႁေႃးၵႂႃႇပဵၼ်ၵႃႇထႃႇတင်းမူတ်းၶႃႈ။ ဢမ်ႇလၢတ်ႈဢႃႈ ဝႃႈတင်းလႂ် ဝၼ်းတိတ်ႉဝၼ်းၸၼ်ၵေႃႈ ဢမ်ႇလၢတ်ႈဢႃႈ၊ တၢင်းတူၵ်းတၢင်းဢွၵ်ႇၵေႃႈ ဢမ်ႇလၢတ်ႈဢႃႈ၊ ပဵၼ်ၵႃႇထႃႇၵမ်းလဵဝ်ၶႃႈ။ ၵမ်းၼႆႉၶႃႈ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ဢိတ်ႉထိပတႃႇပိ ၸေႇၵၼိၼ်ႇၸ ယံ ဢိတ်ႉထိင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ၶေႇမပတႃႇပိ ၸေႇၵၼိၼ်ႇၸ ယံ ၶေႇမံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ၸိၼပတႃႇပိ ၸေႇၵၼိၼ်ႇၸ ယံ ၸိၼံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ လႃႇၽပတႃႇပိ ၸေႇၵၼိၼ်ႇၸ ယံ လႃႇၽံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ တေႇၸပတႃႇပိ ၸေႇၵၼိၼ်ႇၸ ယံ တေႇၸံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ပလပတႃႇပိ ၸေႇၵၼိၼ်ႇၸ ယံ ပလံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ယသပတႃႇပိ ၸေႇၵၼိၼ်ႇၸ ယံ ယသံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ သီႇရိပတႃႇပိ ၸေႇၵၼိၼ်ႇၸ ယံ သီႇလိင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ဢိတ်ႉထိပတႃႇပိ ၸေႇၵၼိၼ်ႇၸ ယံ ဢိတ်ႉထိင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ၼိၵ်ႉၸပတႃႇပိ ၸေႇၵၼိၼ်ႇၸ ယံ ၼိၵ်ႉၸင် ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ သပ်ႉပေႇ ပုတ်ႉထႃႇ သပ်ႉပေႇ ထမ်ႇမႃႇ သပ်ႉပေႇ သင်ႇၶႃႇ ၸႃႇၼပတႃႇပိ ၸေႇၵၼိၼ်ႇၸ ယံ ၸႃႇၼံ ဢရႁၼ်ႇတႃႇၼိၼ်ႇၸ တေႇၸေႇၼ ရၵ်ႉၶံ ပၼ်ႇတႃႇမိ သပ်ႉပသေႃး။ ၼႆႉပဵၼ်ၵႃႇထႃႇလီၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၽႂ်ၶႂ်ႈလႆႈၵေႃႈ သင်ႇမႃးၶႃႈ။ ပပ်ႉမီး ပဵၼ်ပပ်ႉ ၸဝ်ႈသြႃႇ ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၶႃႈ။ မီးၼႂ်းပပ်ႉၼႆႉၶႃႈ။ ၵႃႇထႃႇတၼ်းႁဵင်း 10 ၼႃႈမိူင်း ၼႃႇ၊ ၵႃႇထႃႇတၼ်းႁဵင်း 10 ၼႃႈမိူင်း၊ ၵႃႇထႃႇတၼ်းႁဵင်း 10 ၼႃႈမိူင်းၼႆၶႃႈ။ ၸိုင် ပေႃးဝႃႈလွတ်ႈၼႂ်းၵႃႇထႃႇၼႆႉ ၸူဝ်ႈၵေႃႈလီၵူႈဝၼ်း ၸူဝ်ႈၵေႃႈလီၵူႈဝၼ်းၶႃႈ။ ပေႃးဝႃႈႁဝ်းၶႃႈၵႆႉလႆႈယိၼ်းဝႃႈ ပေႃႈမႄႈပီႈၼွင်ႉၶဝ်ဝႃႈ တႆႈတဵၼ်းၸူဝ်ႈ တႆႈတဵၼ်းမေးၸူဝ်ႈ တႆႈတဵၼ်းမျွၵ်ႈၸူဝ်ႈၼႃႇ၊ တႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈ တႆႈတဵၼ်းႁႄႉၽေး ၵူၺ်းၵႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် လွတ်ႈၵႃႇထႃႇ ဢၼ်ပေႃႈသြႃႇမိူင်းလီပၼ် မိူဝ်ႈလဵဝ်ၼႆႉတႄႉ ၸူဝ်ႇၵေႃႈလီၵူႈဝၼ်းၼႃႇ ၸူဝ်ႇၵေႃႈလီၵူႈဝၼ်း ၸူဝ်ႇလီၵူႈဝၼ်း ၵၢမ်ႇလီၵူႈဝၼ်း ၵုသူဝ်ႇလီၵူႈဝၼ်း တၼ်းႁဵင်း 10 ၼႃႈမိူင်း မီးမင်ႇၵလႃႇလီ တင်း 10 ၼႃႈမိူင်းၶႃႈ။ 10 ၼႃႈမိူင်းၵေႃႈ တင်းၸဵင်ႇႁွင်ႇဝၼ်းဢွၵ်ႇ ၼႃႈတၢင်းဢွၵ်ႇ ၸဵင်ႇၸၢၼ်းဝၼ်းဢွၵ်ႇ ၼႃႈတၢင်းၸၢၼ်း ၸဵင်ႇၸၢၼ်းဝၼ်းတူၵ်း ၼႃႈတၢင်းတူၵ်း ၸဵင်ႇႁွင်ႇဝၼ်းတူၵ်း ၼႃႈတၢင်းႁွင်ႇ လႄႈ ၼႃႈတၢင်းတႂ်ႈ လႄႈ ၼႃႈတၢင်းၼိူဝ်ၼႃႇ မီး 10 ၼႃႈမိူင်းၶႃႈ။ ပိူၼ်ႈႁွင်ႉဝႃႈ ၵႃႇထႃႇတၼ်းႁဵင်း 10 ၼႃႈမိူင်း ဢဝ်လွတ်ႈၶႃႈၼႃႇ။ ပေႃးၽႂ်လွတ်ႈလႆႈ ၵေႃႉၼၼ်ႉၵေႃႈ လႆႈဝႃႈပဵၼ်ၵူၼ်းလီ ပိူၼ်ႈဝႃႈ သူႇတေႃႇၵွင်းၼၼ်ႉၼႃႇ သူႇတေႃႇၵွင်းၵူၼ်းလီၼေႃႈ။ ၽႂ်လႆႈလွတ်ႈၵေႃႈ ၵေႃႉၼၼ်ႉလႆႈၶႃႈ။ တၢင်းလီ ဢဝ်ယိုၼ်ႈပၼ်ၵၼ် ဢမ်ႇလႆႈၶႃႈ။ လူဝ်ႇလႆႈႁဵတ်းဢဝ်ႁင်းၵူၺ်းၼႃႇ လူဝ်ႇလႆႈႁဵတ်းဢဝ်ႁင်းၵူၺ်း လူဝ်ႇလႆႈၶတ်းၸႂ်ဢဝ်ႁင်းၵူၺ်း တႃႇတေလႆႈပိင်ႇၺႃႇ တႃႇတေလႆႈတၢင်းႁူႉၼႃႇ။ လူဝ်ႇပဵၼ်ၵူၼ်းၸႂ်ယဵၼ် ၸႂ်ယၢဝ်း ဝူၼ်ႉၵႂၢင်ႈၼႃႇ လူဝ်ႇပဵၼ်ၵူၼ်းၸႂ်ယဵၼ် ၸႂ်ယၢဝ်း ဝူၼ်ႉၵႂၢင်ႈ မီးသမႃႇထိ မီးသတိ တေလႆႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း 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 ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈႁဝ်း သြႃႇၶူးမိူင်းလီ ၸဵင်းမႆႇၶႃႈ။ မႂ်ႇသုင်ၶႃႈ။